မၼ်းၵေႃႈဢမ်ႇပေႃးၵၢၼ်ၼမ်ဢဝ်ၶႃႈ ယွၼ်ႉၼွင်ႉ ပီႈၼွင်ႉၶဝ်ဝႃႈ သႅၼ်လၢၼ်ႉၵၼ်ၼႃႇ။ ၵူၺ်းၵႃႈ ၼႂ်းၵၢၼ်တေႃႇသူႈ ၼႂ်းၵၢၼ်သိုၵ်းၼႆႉတႄႉ မၼ်းပႆႇထိုင်ၶႃႈ တိုၵ်ႉ 20,000 လၢၼ်ႉပၢႆၶႃႈၼႃႇ။ တၢႆဢမ်ႇမိူၼ်ၵၼ်လူး ထႆးၼႆႉၶဝ်တၢႆတၢင်မိူင်းၶဝ်လူး တႆးၼႆႉ တၢႆယွၼ်ႉတႆးတေႃႇတႆးၵူၺ်းလူးၼႆႉ မႅၼ်ႈဢေႃႈၶႃႈ။ တၢႆယွၼ်ႉပိူဝ်ႈၶဝ် တၢႆယွၼ်ႉပိူဝ်ႈတႆးတေႃႇတႆးၼၼ်ႉၶႃႈလႄႈ ၼၼ်ႉၶႅၼ်းလီသေလၢႆၶႃႈၼႃႇ ၼၼ်ႉၶႅၼ်းလီသေလၢႆ သိုၵ်းၶဝ်တႄႉတႄႉၶႃႈၼႃႇ။ ပေႃးဝႃႈမၼ်းတၢႆယွၼ်ႉပိူဝ်ႈဝၢၼ်ႈမိူင်းၼႆ သူၸဝ်ႈတူၺ်းၶႃႈ သိုၵ်းၶဝ်ႁိူၼ်းလႆႈတၢႆၵႂႃႇၼႆ မီးၵူၼ်းႁိူၼ်းႁိမ်းႁွမ်းႁဝ်းၸိူဝ်းၼၼ်ႉမႃး သေလၢႆမွင်ၸႂ်ၸွမ်း မီးတီႈလႂ် မီးၶႃႈၵူၺ်း။ မႃးသေလၢႆၼႆႉ မီး လုၵ်ႈၶဝ်ႁိူၼ်းၼၼ်ႉတၢႆၶႃႈဝႃႈ ဢွၼ်ၵၼ်သမ်ႉထိုင်ၼႆ။ ပေႃးဝႃႈပဵၼ်ပွႆးမႃႇသႃႇပၢင်သွမ်းမႃးၼႆၵေႃႈ မႃးၵိၼ်ၶဝ်ႈၵိၼ်ၼမ်ႉ ဢမ်ႇမိူဝ်းဝၢင်းၽႂ်မၼ်း ဢမ်ႇၸႂ်ႈဝႃႈသေလၢႆႁင်းၶႃႈလူး။ ပိူၼ်ႈမိူင်းၼႆႉ ဢမ်ႇၸႂ်ႈၶႃႈလူး သူၸဝ်ႈတူၺ်းၶႃႈလႄႈ မိူင်းပိူၼ်ႈၼႆႉ ပိူၼ်ႈႁၵ်ႉၵူၼ်းမိူၼ်ၵၼ်။ တႆးႁဝ်းၼႆႉ ၼိုင်ႈႁဝ်းဢမ်ႇပႆႇမီးမိူင်းဢၼ်ၵွၼ်းၶေႃၼႆႉ ႁဝ်းၼိုင်ႈၶႅၼ်းလူဝ်ႇႁၵ်ႉၵၼ်ၼႃႇ။ ၼိုင်ႈႁဝ်းယူႇၼႂ်းၽဝလုၵ်ႉၽိုၼ်ႉ ဢၼ်ပိူၼ်ႈပေႉၵိၼ်ႁဝ်းၼႆႉ ႁဝ်းၼိုင်ႈၶႅၼ်းလူဝ်ႇမေႃႁၵ်ႉၵၼ်ၼႃႇ။ ၵူၼ်းႁဝ်းလူဝ်ႇ ၶႅၼ်းလူဝ်ႇမေႃဝႆႉၵႃႈၶၼ်ၼႃႇ။ ဢမ်ႇၸႂ်ႈဝႃႈ ႁဝ်းဢမ်ႇပႆႇမီးမိူင်းမိူၼ်ၸိူင်ႉပိူၼ်ႈၼႃႇ ႁဝ်းဢမ်ႇဝႆႉၵႃႈၶၼ် ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ၼိုင်ႈႁဝ်းဢမ်ႇမီးၼႆႉ ႁဝ်းၶႅၼ်းလူဝ်ႇမေႃႁၵ်ႉၵၼ်ၶႃႈၼႃႇ။ ၶႃႈလဵင်ႉတူၼႂ်းသူင်ၶရၢမ်းၼႆႉၶႃႈ မၼ်းတိုၼ်းသဵင်ႈၼမ်ဢေႃႈၶႃႈ ၼႂ်းပၢင်တိုၵ်းၼိုင်ႈပၢင်ၼႃႇ။ ယွၼ်ႉပိူဝ်ႈပၢင်တိုၵ်းၼႆႉ မၼ်းသဵင်ႈၼမ်လႄႈ ၸင်ႇဝႃႈ ထႆးၼႆႉယွမ်းဢုပ်ႇၼႃႇၶႃႈၼေႃႈ။ ယွၼ်ႉပိူဝ်ႈပၢင်တိုၵ်းၼႆႉ မၼ်းၸႂ်ႉငိုၼ်း ငိုၼ်းၼမ်ၼႃႇလၢႆ ၸင်ႇလႆႈဝႃႈ ထႆးၶဝ်ၼႆႉ ၶဝ်ထိုင်ယႂ်ႇယွမ်းဢုပ်ႇ။ ဢုပ်ႇၼႆႉ ဢမ်ႇၸႂ်ႈဝႃႈ ၶဝ်တေယွမ်းပၼ်ၵမ်ႇပူးၶျႃးၵူႈမဵဝ်း ဢမ်ႇၸႂ်ႈၶႃႈ။ ယွမ်းတႃႇတေၵိုတ်းပၢင်တိုၵ်းၵၼ်ၼႆၵေႃႈ ၶိုၼ်းမႃးဢုပ်ႇၵၼ် ႁႂ်ႈပေႃးမီး ပေႃးႁဵတ်းၸွမ်းၶေႃႈတူၵ်းလူင်းတင်းသွင်ၽၢႆႇ။ ဢၼ်ၼၼ်ႉတႄႉ ႁဝ်းၶႃႈၵေႃႈ ဢမ်ႇထၢင်ႇဝႃႈ ၵမ်ႇပူးၶျႃးၼႆႉ တေႁဵတ်းၸွမ်းၶေႃႈတူၵ်းလူင်းလႆႈၶၢဝ်းယၢဝ်းၶႃႈၼႃႇ။ ႁဝ်းၶႃႈမႃးတူၺ်းၶဝ်ၼႆႉၼႃႇ ၶဝ်ၵေႃႈတိုၵ်ႉၽိူမ်ႉယင်းသိုၵ်းၶဝ်ဝႆႉဢႃႈ။ ပေႃးဝႃႈတိုၵ်းထႅင်ႈပၢတ်ႈထီႉသၢမ်ၼႆႉ တၢင်းၽိတ်းၼႆႉ မၼ်းတေတူၵ်းၶႂ်ႈၵမ်ႇပူးၶျႃးထႅင်ႈၼႃႇ။ ပေႃးတိုၵ်းၵၼ်ပွၵ်ႈထီႉသၢမ်ၼႆႉ ၵူၼ်းတေၶဝ်ႈၶၢင်ႈၽၢႆႇၵမ်ႇပူးၶျႃးၼႆႉၵေႃႈ တေဢမ်ႇမီးၽႂ်ဢႃႈၼႃႇ။ ၸွင်ႇၵွၼ်ႇပိူၼ်ႈၵေႃႈ မႃးငူပ်ႉငီႉ မႃးၸွႆႈဢုပ်ႇၸွႆႈဢူဝ်းပၼ်ၶဝ်ၼႆႉ ပေႃးၶဝ်ၽိတ်းထႅင်ႈၶႃႈၼေႃႈ ႁဝ်းဝႃႈၼေႃႈ ပေႃးၶဝ်ၽိတ်းပွၵ်ႈထီႉသၢမ်ၼႃႇ ပေႃးဢမ်ႇၽိတ်းၼႆၵေႃႈ မၼ်းတေလီၵၼ်ၵႂႃႇ ၶွႆႈၶွႆႈ မၼ်းၵေႃႈတေလီၵၼ်ၵႂႃႇ ၵမ်းလႂ်လႂ်ၶႃႈၼေႃႈ။ ပေႃးဝႃႈႁဵတ်းၸွမ်းၼႂ်းလွင်ႈဝႃႈ ၵိုတ်းတိုၵ်းတေႃႇၵၼ်ယဝ်ႉၼႆ တင်းသွင်ၽၢႆႇၵေႃႈ ဢမ်ႇလူဝ်ႇလႆႈတိုၵ်းၵၼ်ယဝ်ႉ။ ၵမ်းၼႆႉ ပေႃးၵိုတ်းတိုၵ်းယဝ်ႉၼႆ ဢၼ်လႂ်တေႁူမ်ႈၵၼ်ႁဵတ်းလႆႈ တေလႆႈႁူမ်ႈၵၼ်ႁဵတ်း တေလႆႈၸွႆႈၵၼ်ႁဵတ်း ပေႃးၼၼ် ၵူႈၶၵ်ႉတွၼ်ႈၼႂ်းၵႂႃႇလႆႈယဝ်ႉၼႆ မိူဝ်ႈၼၼ်ႉၵေႃႈ တႅပ်းတတ်းလႅၼ်လိၼ်ပၼ်ၵၼ်ယဝ်ႉ ထိုင်တီႈလႂ်ယဝ်ႉၼႆ လႆႈမၵ်းမၼ်ႈပၼ်ယဝ်ႉၼႆတႄႉ မိူဝ်ႈၼၼ်ႉၵေႃႈ မၼ်းတေဢမ်ႇလႆႈၸႂ်ႉႁႅင်းသိုၵ်းတေႃႇၵၼ်ယဝ်ႉၼႃႇ။ တင်းသွင်ၽၢႆႇၵေႃႈ တေဢဝ်ႁႅင်းသိုၵ်းပႂ်ႉဝႆႉ လႅၼ်လိၼ်ၽႂ်လႅၼ်လိၼ်မၼ်းၼႆ မၼ်းတေပဵၼ်ၸိူင်ႉၼၼ်ၵူၺ်း မၼ်းၵေႃႈတေလီၵၼ်ၵႂႃႇၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းတိုၵ်ႉမႅၼ်ႈၽွင်းၶီမၼ်းၶႃႈလူး ဢၼ်ထႆးၶီမႃးလႆႈၼၼ်ႉ မၼ်းၼမ်ၼႃႇၼႃႇၼႃႇ။ ၼႂ်းႁူဝ်ပၢၵ်ႇၼႆႉ လႆႈမႃး 90 ပုၼ်ႈၼႃႇ ပေႃးဝႃႈၵိုတ်း 10 ပုၼ်ႈယဝ်ႉၼႃႇ ဢၼ်ၵမ်ႇပူးၶျႃးတိုၵ်ႉယူႇလႆႈ ၼႂ်းၼႃႈတီႈဢၼ်ၸပ်းလႅၼ်လိၼ်ထႆးၼႆႉၶႃႈၼေႃႈ ဢၼ်ပဵၼ်လႅၼ်လိၼ်ထႆးၼႃႇ ၼၼ်ႉတႄႉ မၼ်းပဵၼ်ၶေႃႈၽိတ်းၽၢတ်ႇ ၶေႃႈလိၼ်ထပ်းသွၼ်ႉၼၼ်ႉၼႃႇၶႃႈၼေႃႈ။ ၵမ်ႇပူးၶျႃးၵေႃႈဝႃႈပဵၼ်ၶွင်ၵမ်ႇပူးၶျႃးၼေႃႈ ပေႃးဝႃႈမႃးတူၺ်းၽၢႆႇထႆးၵေႃႈ ထႆးၵေႃႈဝႃႈပဵၼ်ၶွင်ထႆးၼႆ ၶွင်ၶႃႈယိပ်းပၵ်းပိူင် ႁဝ်းဝႃႈဝႆႉၽႅၼ်ႇလိၼ်ၶႃႈၼေႃႈ မိူၼ်ၵၼ်ၶႃႈၼေႃႈ ၶွင်ၽႅၼ်ႇထီႇၶႃႈၼေႃႈ မႄႈပူင်ၶႃႈၼေႃႈ ၽႅၼ်ႇလိၼ် ႁၢင်ႈၽႅၼ်ႇလိၼ်ၶႃႈၼေႃႈ ၶႃႈယိပ်းမိူၼ်ၵၼ်ၼေႃႈ ၵေႃႉၼိုင်ႈ 1 တေႃႇ 200,000 ၵေႃႉၼိုင်ႈ 1 တေႃႇ 50,000 ၼႆႉၼႃႇ မၼ်းၵေႃႈသဵင် ၸိုဝ်ႈသဵင်မၼ်းၵေႃႈမိူၼ်ၵၼ်ၼေႃႈၶႃႈၼေႃႈ။ ၵေႃႈၼႆဝႃႈ မၼ်းမိူၼ်ၵၼ်ၸိူင်ႉၼႆၼႆ ၶႃႈတေႁႂ်ႈလႆႈၵႄႈလႃႇၼႆ ၶဝ်မီးၶေႃႈတူၵ်းလူင်း MoU 43 ယဝ်ႉၵေႃႈ MoU 44 ၼေႃႈ ပီ 2553 ပီ 2514 ၶႃႈ ဢမ်ႇတွင်းၶႃႈၼၼ်ႉၼႃႇ MoU 44 လႄႈ MoU 43 ၵမ်းၼႆႉ ပေႃးဝႃႈမၼ်းမီးတူဝ်ၼႆႉၼႆ ယႃႇပေဢဝ်တၢင်ႇမိူင်းၶဝ်ႈမႃးယုင်ႈ လွင်ႈတႅပ်းတတ်းၽႅၼ်ႇလိၼ်ၼႆႉ ႁႃးသွင်မိူင်းၼႆႉ တူၵ်းလူင်းၵၼ်ၼႃႇ။ ထႆးၼႆႉ ၶဝ်မႃးလူင်းလၢႆးမိုဝ်းၵၼ်ဝႆႉ MoU 43 လႄႈ 44 ၶႃႈၼေႃႈ။ တီႈၼႆႈၼႆႉ ထႆးၵေႃႈယိပ်းဝႆႉတူဝ်ၼႆႉ ၵမ်းၼႆႉ ပေႃးဝႃႈၶႃတူၵ်းလူင်းၵၼ်လႆႈ ၶႅၼ်ႇလႅၼ်လိၼ်ထိုင်တီႈလႂ် ဢၼ်ၼႆႉ ၵမ်ႇပူးၶျႃး ၸွင်ႇႁပ်ႉလႆႈ ပေႃးႁပ်ႉလႆႈၵေႃႈ ပၵ်းလႅၼ်လိၼ်ၼႃႇ ပေႃးပႆႇႁပ်ႉလႆႈ သဵတ်ႈၵႃႈသဵတ်ႈႁူဝ်မၼ်းထႅင်ႈ ၵူၺ်းၵႃႈ ယႃႇပေလႆႈၵႂႃႇယိုဝ်းၵၼ် ပေႃးဢမ်ႇႁပ်ႉလႆႈတႄႉတႄႉၵေႃႈ ဢမ်ႇၸၢင်ႈပၵ်းလႅၼ်လိၼ်ၵေႃႈ ႁႂ်ႈပဵၼ်ပိုၼ်ႉတီႈသပ်းသွၼ်ႉမိူၼ်ၵဝ်ႇ ၵူၺ်းၵႃႈ တီႈၼၼ်ႈၼႆႉ ၽႂ်တေဢမ်ႇလႆႈဢဝ်ႁႅင်းသိုၵ်းမႃးယူႇ ၶဝ်ၵေႃႈတေလႆႈၸိူင်ႉၼႆ ၵႄႈၵၼ်ၵႂႃႇၼၼ်ႉၶႃႈၼေႃႈ။ တႄႇဝႃႈ မိူင်းတေႃႇမိူင်းတႄႉၼႆႉ ဢမ်ႇၸႂ်ႈဝႃႈ ၸႂ်လမ်တေႃးသ မႃႇၼ ၶိုၼ်ႈႁူၺ်ႈ မၢင်ႇတိူမ်တီႈၼႆႉ မၼ်းလႆႈၶႃႈ။ ပေႃးၸိူင်ႉၼၼ်တႄႉ ထႆးႁၢႆဝႅတ်ႉ ၵမ်ႇပူးၶျႃး တင်းမူတ်းၵေႃႈလႆႈၶႃႈၼေႃႈ။ ၵေႃႉၼႂ်းမိူင်းထႆးၼႆႉ မီး 75 လၢၼ်ႉၵေႃႉၼႃႇ ၵူၼ်းသိုၵ်း ဢဝ်ၵူၼ်းမိူင်းမၼ်းၼေႃႈ ၵူၼ်းမိူင်းၵူၼ်းသိုၵ်းၶႃႈဝႃႈၼေႃႈ 75 လၢၼ်ႉၵေႃႉ ၵမ်ႇပူးၶျႃးမီး 17 လၢၼ်ႉၼႆႉၼႃႇ။ မၼ်းတေၵႂႃႇမီးလိူဝ်သင်ၶႃႈ ပေႃးမၢင်ၸိူင်ႉၼၼ် ပေႃးဢမ်ႇမီးၽႂ်ယုင်ႈၶႃႈၼႃႇ။ ၵမ်းၼႆႉ မိူင်းၵမ်ႇပူးၶျႃး မိူင်းထႆးၼႆႉ တၢင်းၵႂၢင်ႈယႂ်ႇၵေႃႈ မိူင်းၵမ်ႇပူးၶျႃး တၢၼ်ႇမိူင်းတႆးၶႃႈလႄႈ။ ၵမ်းၼႆႉ မိူင်းထႆးဢႃႈ ယႂ်ႇလိူဝ်သေမိူင်းတႆး လၢႆသိပ်းပုၼ်ႈၶႃႈၼေႃႈ။ ပေႃးဝႃႈ ယုၵ်ႉတူဝ်တႅၵ်ႈမၼ်းၶႃႈဝႃႈၼေႃႈ။ ၸင်ႇဝႃႈ မၼ်းၵႂႃႇၵၼ်ၼမ်ႁႅင်းၼႃႇ ၼႆ ႁႅင်းၼၼ်ႉလႄႈ သင်ဝႃႈ မၼ်းတႅၵ်ႈၵၼ် ၼူၵ်ႉၵေႃႉၼိုင်ႈၼႆႉ ပဵၼ်ၼူၵ်ႉမၢၵ်ႇႁႅင်းၼႆႉ ၵေႃႉၼိုင်ႈၼႆႉ ပဵၼ်ၼူၵ်ႉႁုင်ႉဢႃႈ ၼႃႇ။ ၼူၵ်ႉမၢၵ်ႇႁႅင်း လိူဝ်သေမီးပိၵ်ႇၶႄႇဝိၼ်ၼႆႉ မီးသင်ၶႃႈလူး။ ၼူၵ်ႉႁုင်ႉၼႆႉ ၵမ်းသူပ်းမၼ်းဝႃႈ ၼဵပ်ႉတိၼ်မၼ်းဝႃႈ ႁႅင်းမၼ်းဝႃႈၼႆ မၼ်းပေႉပုၼ်ႈၼႆၵူႈမဵဝ်းၶႃႈၼႃႇၼေႃႈ။ ၸင်ႇလႆႈဝႃႈ ႁဵတ်းၼႆသေလႄႈ ၵမ်ႇပူးၶျႃး ပွၵ်ႈၵမ်းၼႆႉၼႆႉ ၵမ်ႇပူးၶျႃး ပိုတ်ႇပၢင်တိုၵ်းတေႃႇထႆး ပွၵ်ႈၵမ်းၼႆႉၼႆႉ ပိူၼ်ႈႁွင်ႉဝႃႈ သေၶၢင်ႈငူဝ်ႉၶႃႈၼေႃႈ။ သုမ်းၵၢင်ငိူဝ်ႈၼႃႇၶႃႈၼႃႇ ၵႂၢမ်းတႆးဝႃႈၼႃႇ။ ပွင်ႇဝႃႈ သုမ်းၵၢင်ငိူဝ်ႈၼႃႇ။ ၽႅၼ်ႇလိၼ်ၵေႃႈဢမ်ႇလႆႈ ၵူၼ်းၵေႃႈမႃးတၢႆ ၵၢၼ်ၵႃႉၵၢၼ်ၶၢႆၵေႃႈတူၵ်း ၵူၼ်းမိူင်းၼႂ်းၵမ်ႇပူးၶျႃးၼႆႉ ပၢႆႈ 400,000 ပၢႆၶႃႈၼႃႇ။ ၵူၼ်းမိူင်းလႆႈပၢႆႈ ၼႂ်းမိူင်းၵမ်ႇပူးၶျႃးၼႆႉ ပၢႆႈၽေးၼႆႉ 400,000 ပၢႆၶႃႈ။ ၵမ်းၼႆႉ ၼႃႇ လႄႈဝႃႈ ထႆးဢွင်ႇပေႉပၢင်တိုၵ်းၵႂႃႇထႅင်ႈၵမ်းၼိုင်ႈ။ ၸိူင်ႉဝႃႈၵေႃႈ ႁိုဝ်ၵေႃႈ ပႆႇတိုၵ်းၵေႃႈ ႁဝ်းဢမ်ႇႁူႉဝႃႈ ထႆးတိုၼ်းပေႉမၼ်းၵႂႃႇၼမ်ၼႃႇၶႃႈၼေႃႈ။ ႁႅင်းမၼ်းၶႃႈၼၼ်ႉၼႃႇ ႁႅင်းမၼ်းၵေႃႈၵႂႃႇၵၼ်ၼမ် ႁႅင်းၵွင်ႈ ႁႅင်းငိုၼ်း ႁႅင်းၵူၼ်း ႁႅင်းၺၢၼ်ႇ မၼ်းၵႂႃႇၵၼ်ၵူႈမဵဝ်းဢႃႉၼေႃႈ။ ၵမ်ႇပူးၶျႃးသမ်ႉ ပေႃးတေလုၵ်ႉၶဝ်ႈပၢင်တိုၵ်း တိုၵ်းလူဝ်ႇဢူမ်ၽြႃး ၶဝ်ႈပၢင်တိုၵ်းၼၼ်ႉၶႃႈၼေႃႈ။ ထႆးဢဝ်ၶိူင်ႈမိၼ် F-16 ၵႂႃႇ ၸိပ်းၽႅၼ်ႇဝႃႈ T-50 ဝႃႈ ႁဵတ်းၼႆ ႁၢႆၶဝ်ႈ မၼ်းၵေႃႈ ၸင်ႇႁိုဝ်ၶႃႈၼေႃႈ မၼ်းၵေႃႈလႆႈၶၢမ်ႇ တႄႉတႄႉၼႆႉ သိုၵ်းၵမ်ႇပူးၶျႃးၼႆႉ သင်ဝႃႈ သိုၵ်းၸွမ်းလိၼ်တေႃႇၸွမ်းလိၼ်တႄႉ ဢမ်ႇမီးၽယုင်ႈၼႆႉ ၵမ်ႇပူးၶျႃးၼႆႉ လႆႈဝႃႈ ပေႉပုၼ်ႈထႆးၶႃႈ။ ဢူၺ်း ႁႅင်းသိုၵ်းၸွမ်းလိၼ်တေႃႇၸွမ်းလိၼ် ႁႅင်းတၢၼ်ႇၵၼ်ၶႃႈ ၵႂၢမ်းမၢႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈငၢႆႈငၢႆႈမၼ်းၶႃႈၼေႃႈ ပေႃးႁႅင်းတၢၼ်ႇၵၼ် တၢၼ်ႇၵၼ် ၵူၺ်းၵႃႈ မၼ်းမီးလႆႈၵေႃႈ ၵူၼ်းၼၼ်ႉၼႆႉ ၽႂ်ၵေႃႈ မၼ်းၵေႃႈပေႉပုၼ်ႈၼၼ်ႉၼႃႇၶႃႈၼေႃႈ။ မိူဝ်ႈလဵဝ် ၵၢၼ်လူင်ႁၵ်ႉၵၼ်ၼႆၶႃႈၼေႃႈ။ ဢေႃႈၶႃႈ မႅၼ်ႈၼႃႇၶႃႈ။ မိူဝ်ႈလဵဝ် ၵၢၼ်လူင်ႁၵ်ႉၵၼ်ၶႃႈ ဝၼ်းၼႆႉၶႃႈ ပီႈၼွင်ႉၶဝ် တႅမ်ႈမႃးၼႆႉ ၶႃႈၵေႃႈ ပေႃးဢၢၼ်ႇလိၵ်ႈတႆးၵေႃႈ တႃပေႃးၶႂ်ႈၽိူဝ်ႇၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ပီႈၼွင်ႉၶဝ်ၶႃႈ ၵူႈၵေႃႉ တီႈတႅမ်ႈမႃးပၼ်ၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ လၢတ်ႈလွင်ႈ ပၢင်တိုၵ်း ၵမ်ႇပူးၶျႃးလႄႈ ထႆးၼၼ်ႉ လႆႈၵိုတ်းၵႂႃႇယဝ်ႉ ၼႂ်းၶၢဝ်းတၢင်း 72 ၸူဝ်ႈမူင်းၼေႃႈ။ 72 ၸူဝ်ႈမူင်း ၼႂ်းၼိုင်ႈဝၼ်းၼႆႉၵေႃႈ တေမီးယူႇ 24 ၸူဝ်ႈမူင်းၶႃႈၼေႃႈ။ 72 ၸူဝ်ႈမူင်းၼႆႉ မၼ်းတေမီးမွၵ်ႈလၢႆဝၼ်းၼႆ ပီႈၼွင်ႉၶဝ် ၵႂႃႇၼပ်ႉဢဝ်တူၺ်းၶႃႈၼေႃႈ။ တေၵႂႃႇၼပ်ႉၵႂႃႇတူၺ်း မၼ်းတေမွၵ်ႈသွင်သၢမ်ဝၼ်းၼႆၶႃႈ ယူႇၼႆႁဝ်းၶႃႈ မႃးတူၺ်းလႆႈၶႃႈၼႃႇ။ လႆႈဝႃႈ တူၵ်းလူင်းၵိုတ်းတိုၵ်းၵၼ်ၵႂႃႇၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ လွင်ႈလူႉလွင်ႈသုမ်းတႄႉၵေႃႈ ၵမ်ႇပူးၶျႃးသုမ်းၵႂႃႇတဵမ်တဵမ်ၶႃႈၼေႃႈ။ ပိုၼ်ႉတီႈဢၼ်တီႈၵမ်ႇပူးၶျႃး ယၢမ်ႈယူႇ ယၢမ်ႈသဝ်း ယၢမ်ႈပၵ်းတပ်ႉ လႆႈထွႆဢွၵ်ႇၵႂႃႇမူတ်းယဝ်ႉၼေႃႈ။ ၼႂ်းႁူဝ်ပၢၵ်ႇၼႆႉ ပွင်ႇဝႃႈ 90 ပုၼ်ႈၼႆႉ ထႆးၼႆႉလႆႈယဝ်ႉၼေႃႈ။ ပွင်ႇဝႃႈ 90 ပုၼ်ႈ တီႈဢၼ်ၵမ်ႇပူးၶျႃးတိုၵ်ႉယူႇလႆႈၶႃႈၼေႃႈ။ ပီႈၼွင်ႉၶဝ်ဝႃႈ 3 ဝၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တပ်ႉသိုၵ်းသၢင်လၢဝ်ႉ ၶွၼ်ႉႁၢဝ်ႈၵူၼ်းမိူင်းၼႆႉ ဢၼ်ၼၼ်ႉတႄႉ မၢင်ၵေႃႉၵေႃႈ တၢင်ႇၸိုဝ်ႈတပ်ႉသိုၵ်းတႆးၵေႃႈ ဝႃႈၼႆၵေႃႈမီးၶႃႈၼႃႇ။ ทำไมคุยแต่เรื่องคนอื่น ของเรารักฉันแล้วเป็นยังไงบ้าง ของเรารักฉันแล้วเป็นยังไงบ้าง ၼႃႇၶႃႈ။ ၽူမ်ၶႂ်ႈမွၵ်ႇတွပ်ႇဝႃႈ ၵႂၢမ်းထႆး ပီႈၼွင်ႉၶဝ်ထၢမ်မႃးၼႆႉၵွၼ်ႇၼႃႇ။ သိုၵ်းတႆးႁဝ်းၼႆႉ ႁၢင်ႈႁၢႆႉလိူဝ်ၵမ်ႇပူးၶျႃးၶႃႈဢေႃႈ။ တႆးႁဝ်းသုမ်းလၢႆလၢႆ ၵမ်ႇပူးၶျႃးမၼ်းဝႃႈ ဢဝ်မိူင်းၶႃႈ။ ၵေႃႈမႅၼ်ႈၼေႃႈၶႃႈ ပီႈၼွင်ႉၶဝ်တႅမ်ႈမႃးၵွၼ်ႇၼႃႇ။ ဢၼ်ၼၼ်ႉတႄႉ ၶဝ်ဝႃႈပဵၼ်တွၼ်ႈသွၼ်ၼၼ်ႉၶႃႈၼေႃႈ။ တွၼ်ႈသွၼ်ၶွင်တွၼ်ႈသွၼ်ၼႆႉ ၼမ်ပူၼ်ႉၼေႃႈ တႆးၼႆႉၼႃႇ ပွၵ်ႈလႂ်ပွၵ်ႈလႂ် တွၼ်ႈသွၼ်တေႃႇထိုင်လုၵ်ႈလၢၼ်ၼေႃႈ ပေႃးတေဢမ်ႇၶႂ်ႈၸၢင်ႈယူႇႁိူၼ်းယေးၶဝ်ၼၼ်ႉၼေႃႈ။ တွၼ်ႈသွၼ်ၼႃႇ မေႃဢဝ်ၼၼ်ႉၶႃႈၼႃႇ တွၼ်ႈသွၼ်ၼႆႉ ၼမ်ၼႃႇ ၵေႃႈၶဝ်မေႃဢဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ဢဝ်ဝႃႈ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃးၵၼ်ၼေႃႈ ၵဵဝ်ႇၵပ်းလွင်ႈပၢင်တိုၵ်းမိူင်းထႆးၼေႃႈ။ ပေႃးပီႈၼွင်ႉၶဝ် ပႆႇၶႂ်ႈလပ်း ပႆႇၶႂ်ႈၼွၼ်းၵေႃႈ ႁဝ်းၶႃႈၶိုၼ်းဢုပ်ႇလွင်ႈမိူင်းႁူမ်ႈတုမ်တူဝ်ၶႃႈဢိတ်းၼိုင်ႈ။ ႁဵတ်းၼႆ မိူဝ်ႈၼႆႉ မိူင်းႁူမ်ႈတုမ်တူဝ်ၶႃႈၼႆႉ မၼ်းမီးလွင်ႈလိူၵ်ႈတင်ႈလူင်ႈၼႃႈၶႃႈၼေႃႈ။ လိူၵ်ႈတင်ႈလူင်ႈၼႃႈၼႆႉ မိူၼ်ၸိူင်ႉၼင်ႇ ပွတ်းၸူဝ်ႈၸႃႇတွင်ႇၵျီး ၸိူဝ်းၼၼ်ႉလႄႈ သိုၵ်းမၢၼ်ႈၵိၼ်လဵပ်ႈၼေႃႈ ပွင်ႇဝႃႈ ပေႉပုၼ်ႈမူတ်းၶႃႈၼၼ်ႉၼႃႇၼေႃႈ။ ၵေႃႈၼႆ ဢၼ်ဝၼ်းလိူၵ်ႈတင်ႈတႄႉတႄႉမႃးၼႆႉ ၼႂ်းမိူင်းႁူမ်ႈတုမ်တူဝ်ၶႃႈၼႆႉ ပဵၼ်မိူဝ်ႈၽုၵ်ႈ ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼေႃႈ။ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းလိူၵ်ႈတင်ႈ။ လိူၵ်ႈတင်ႈၵေႃႈ ပဵၼ်လၵ်းတင်ႈၵေႃႈ ၶိုဝ်းၵေႃႈ မၢၼ်ႈတိုၼ်းပေႉၶႃႈၼႃႇ။ ဢၼ်ၼၼ်ႉ မၼ်းပဵၼ်ၽၢင်ႁၢင်ႈ ဢၼ်မၢၼ်ႈၶဝ်ႁဵတ်းပဵၼ်ဝႆႉ။ ၵူၺ်းၵႃႈ ပၢင်လိူၵ်ႈတင်ႈၵမ်းၼႆႉ တႆးႁဝ်းတေလႆႈႁႃႉ တႅၼ်းၽွင်းၼႆႉ ၵေႃႈလႅပ်ႈတေလႆႈၽွင်ႈဢေႃႈၶႃႈၼေႃႈ။ ၵေႃႈလႅပ်ႈတေလႆႈၽွင်ႈဢေႃႈ။ ၵူၺ်းၵႃႈဝႃႈ တႃႇတေလႆႈပဵၼ်လူင်ပွင်ၸိုင်ႈၼႆႉတႄႉ ဢမ်ႇမီးၼႃႇ။ မၼ်းပဵၼ်ဢၼ်မႃးၵမ်ႉမႃးၵႅမ်ပၼ် ႁႂ်ႈသိုၵ်းမၢၼ်ႈၼႆႉ မီးသီႇရိၼႃႈတႃဝႃႈ ႁဝ်းပၼ်ၵူၼ်းမိူင်းလိူၵ်ႈတင်ႈဢေႃႈ။ ဢႃႇၼႃႇႁဝ်းယိပ်းဝႆႉၼႆၵေႃႈ ၵူၼ်းမိူင်းလိူၵ်ႈၶဝ်ႈမႃး မၼ်းမွၵ်ႈၶၢႆၵိၼ်ၸိုဝ်ႈသဵင်ၵူၼ်းမိူင်းဢေႃႈၼႃႇ။ သင်ဝႃႈဢမ်ႇၵႂႃႇလိူၵ်ႈတင်ႈလူးၼႆ သင်ဝႃႈဢမ်ႇၵႂႃႇလိူၵ်ႈတင်ႈလူးၼႆ မၢၼ်ႈၵေႃႈသမ်ႉတေၵႂႃႇသူၼ်းဢဝ်တၢင်ႇၸၢဝ်းၶိူဝ်းၸိူဝ်းလဵၵ်ႉလဵၵ်ႉလွၵ်ႉလွၵ်ႉ ႁႂ်ႈမႃးလိူၵ်ႈတင်ႈ။ ၶဝ်ပေႃးတႆးဢမ်ႇၵႂႃႇလိူၵ်ႈတင်ႈၵေႃႈ ပိူၼ်ႈသမ်ႉတေလႆႈတႅၼ်းၽွင်း။ ပေႃးပိူၼ်ႈလႆႈတႅၼ်းၽွင်း ပိူၼ်ႈလႆႈၶဝ်ႈၼႂ်းသၽႃး တႆးႁဝ်းသမ်ႉမီးၵူၼ်းၸိူင်ႉပိူၼ်ႈၼႂ်းသၽႃး ဢၼ်ၼႆႉၵေႃႈသမ်ႉတေသုမ်းၼမ်။ မၼ်းမိူၼ်ၸိူင်ႉဝႃႈ ၵမ်ၶီႈလီ ၵမ်တူဝ်လႆႈ တႆးႁဝ်းတင်ႈပႃႇတီႇ ပေႃးၵမ်းၼႆႉၼႃႇ မၼ်းၸႂ်ႈဝႃႈတေလႆႈသင်မႃးၼႃႇ။ ၵူၺ်းၵႃႈဝႃႈ မၢၼ်ႈႁဝ်းၵေႃႈႁူႉၼႃႇၼေႃႈ ၽႅၼ်ၵၢၼ်မၢၼ်ႈမီးၸိူင်ႉၼႆ ဝႃႈပေႃးတႆးၶဝ်ဢမ်ႇတင်ႈပႃႇတီႇၶဝ် ၶဝ်ဢမ်ႇမီးတႅၼ်းၽွင်းၼႃႇ။ တီႈၼႆႈၵေႃႈ ဢဝ်ၶိုၼ်းၼႆႉၵႂႃႇယူႇဢႃႈ တီႈၼႆႈၵေႃႈ ပၼ်တီႈယူႇၶိုၼ်းၼၼ်ႉၼႃႇ။ မၼ်းတေႁဵတ်းၼႆ ၵမ်းၼႆႉ ပေႃးၶဝ်ႈၼႂ်းသၽႃးၼႆႉ ပိူၼ်ႈပဵၼ်တႅၼ်းၽွင်းၼေႃႈ ပိူၼ်ႈတႅၼ်းၽွင်းၼႆႉ မၼ်းမီးဢႃႇၼႃႇသုၼ်ႇၼိုင်ႈဢေႃႈၶႃႈၼေႃႈ။ တႃႇတေမႃးတူၺ်းထိုင်ၵူၼ်းမိူင်းၵေႃႈလီ တႃႇတေမႃးဝၢင်းၽႅၼ်ၼႃႈလိၼ် တီႈဢုပ်ႉပိူင်ႇၵေႃႈလီၼႆႉ မၼ်းတေမီးတႅၼ်းၽွင်းၼႆႉၶဝ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းမီး မၢၼ်ႈၵေႃႈတေပၼ်ပိူၼ်ႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးၵေႃႈမီးတၢင်းလိူၵ်ႈၼေႃႈ။ ဢၼ်ၼၼ်ႉတႄႉ မၼ်းၸမ်ပဵၼ်ၼေႃႈ ၵမ်ၶီႈလီ ၵမ်တူတ်ႉၶဝ်ၼၼ်ႉၼႃႇ။ ၵမ်တူတ်ႉၵေႃႈမၼ်းလီ ၵမ်ၶီႈၵေႃႈမၼ်းလီၼေႃႈ။ ၵူၺ်းၵႃႈ ၵမ်သၢႆမဵဝ်းၵေႃႈဢမ်ႇလႆႈၼၼ်ႉၼႃႇၼေႃႈ။ သင်လႄႈ မၼ်းၵေႃႈလႆႈၶဝ်ႈလိူၵ်ႈတင်ႈ ပေႃးၵမ်းၼႆႉၶႃႈၼေႃႈ။ ပၢင်လိူၵ်ႈတင်ႈၼၼ်ႉတႄႉ မိူဝ်ႈၼၼ်ႉတႄႉ လႆႈငိၼ်းဝႃႈ တင်းႁူဝ်ပူင်းႁႄ သီႇသႅင်ႇၼေႃႈ ၼႂ်းပိုၼ်ႉတီႈဢၼ်သိုၵ်းမၢၼ်ႈၵုမ်းၵမ်လႆႈၼၼ်ႉၶႃႈၼေႃႈ။ တွၼ်ႈတီးၼႆႉ သိုၵ်းမၢၼ်ႈၵိၼ်ၶၢတ်ႇယဝ်ႉၶႃႈၼေႃႈ။ ပႃႇတီႇသင်ႇသီႇပေႉဝႆႉယဝ်ႉၶႃႈ။ ၼႂ်းၶဝ်ဝႃႈ ပၢင်လိူၵ်ႈတင်ႈလူင်ႈၼႃႈၶႃႈၼေႃႈ။ ပၢင်လိူၵ်ႈတင်ႈဢၼ်ပဵၼ်တၢင်းၵၢၼ်တႄႉတႄႉတႄႉ တေပဵၼ်မိူဝ်ႈၽုၵ်ႈ ဝၼ်းထီႉ 28။ တင်းမူတ်းတင်းသဵင်ႈၼႆႉ သိုၵ်းမၢၼ်ႈၼႆႉ တင်းမူတ်းတင်းသဵင်ႈၼႆႉ သိုၵ်းမၢၼ်ႈၶဝ်တေလိူၵ်ႈတင်ႈသၢမ်ပွၵ်ႈၶႃႈၼႃႇ။ တႄႉတႄႉမၼ်းၼႆႉ ပၢင်လိူၵ်ႈတင်ႈၼႆႉ မၼ်းလူဝ်ႇပဵၼ်ဝၼ်းလဵဝ် ပီလဵဝ် ဝၼ်းလဵဝ် လိူၼ်လဵဝ် မၼ်းလူဝ်ႇပဵၼ်ၶၢဝ်းယၢမ်းဢၼ်လဵဝ်ၵၼ် ၵူႈပိုၼ်ႉတီႈ။ ဢၼ်ၼႆႉႁွင်ႉဝႃႈ ပၢင်လိူၵ်ႈတင်ႈဢၼ်ၽဵင်ႇပဵင်း။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ ၼွၼ်းလပ်းၽၼ်လီၵၼ် ၵူႈၵေႃႉသေၵမ်းၼႆၶႃႈၼေႃႈ။ ပႃႇတီႇတဢၢင်း ၸွင်ႇပႃးၶႃႈ ပီႈၸွမ်။ ပႃႇတီႇတဢၢင်းၼႆႉ လႆႈလႅပ်ႈပႃးၶႃႈၼႃႇ၊ ယွၼ်ႉပိူဝ်ႈၶဝ်ၵိုတ်းတိုၵ်းၵၼ်တင်း TNLA လႄႈ သိုၵ်းမၢၼ်ႈၼႆႉ ၵိုတ်းတိုၵ်းၵၼ်ၼေႃႈ။ ပႃႇတီႇတူၼ်ႈၼဵင်ႈၼၼ်ႉၵေႃႈ တိုၼ်းၶဝ်ႈပႃးၶႃႈၼေႃႈ၊ ပႃႇတီႇတဢၢင်းၵေႃႈ မီးပႃးၶႃႈ။ ဝႃႉၼႄႉထႆး ဢၶႅၼ်ႇၼႄႇ ပေႇလူဝ်ႇလႄႈ ဢၶု ဝႃႉလႄႈထႆးၼၼ်ႉ မိူဝ်ႈလဵဝ် ယဵၼ်ၵၼ်ၶိုၼ်းယဝ်ႉၶႃႈၼေႃႈ။ ဝႃႉလႄႈထႆးၼၼ်ႉ ယဵၼ်ၵၼ်ၶိုၼ်းယဝ်ႉ။ ယွၼ်ႉပိူဝ်ႈၼႆ ထႆးမၼ်းတိုၵ်ႉလူဝ်ႇသုၵ်ႉသၵ်ႉ တင်းၵမ်ႇပူးၶျႃးၼႆႉ မၼ်းပႆႇတၼ်းမႃးသုၵ်ႉသၵ်ႉတင်းၼႆႉၼႃႇ ပႆႇတၼ်းမႃးသုၵ်ႉသၵ်ႉလွင်ႈဝႃႉၼႆႉ။ ၶဝ်ၵေႃႈ ငူပ်ႉငီႉၵၼ်ၵႂႃႇၵမ်းဢေႃႈၶႃႈ၊ ငူပ်ႉငီႉၵၼ်လၢႆၵမ်းဢေႃႈၼေႃႈ။ ဝႃႉၵေႃႈလၢတ်ႈဝႃႈ ဝႃႉတေဢမ်ႇထွႆ ဢမ်ႇႁူႉ မိူဝ်ႈလဵဝ် ထွႆ ဢမ်ႇထွႆၵေႃႈ ဢမ်ႇႁူႉၶႃႈၼေႃႈ။ ၵမ်းၼႆႉ ဝႃႉႁဵတ်းဢဝ် ယူႇတီႈလႂ် ၶဝ်ႁဵတ်းဢဝ် မိူဝ်ႈလဵဝ်ၼႆႉ မၼ်းပဵၼ်လွင်ႈ ထႆးၶဝ်မႆႈၸႂ်ၵေႃႈ မီးလွင်ႈ သၢၼ်ပူၼ်ႉပိူၼ်ႈ ၶဝ်ဝႃႈ ယႃႈၵွင်ႉၼေႃႈ၊ ယႃႈၵွင်ႉ ယႃႈၶေႇမီႇၼၼ်ႉၶႃႈၼေႃႈ၊ ဢၼ်ၶဝ်မိူဝ်းႁဵတ်းၶုတ်းလေႇဢိူတ်ႉၼၼ်ႉၼႃႇ၊ ဢၼ်ၼၼ်ႉ မၼ်းတူၵ်းသႂ်ႇၼႂ်းမႄႈၼမ်ႉၵူၵ်း ၶွင်မိူင်းထႆး။ ယဝ်ႉၵေႃႈ ၶဝ်ႈမႃးၼႂ်းမႄႈၼမ်ႉသၢႆၼႃႇ ႁဵတ်းၼႆ။ ဢၼ်ၼၼ်ႉတႄႉ ထႆးၶဝ်တိုၵ်ႉသၢၼ်ၶတ်းဝႆႉၶႃႈၼေႃႈ။ ဢၼ်ၼၼ်ႉတႄႉ တေၵႄႈၸိူင်ႉႁိုဝ်တႄႉၵေႃႈ ပႆႇၸၢင်ႈဝႃႈလႆႈၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းတၢင်းၼႃႈၶႃႈၼေႃႈ။ မိူဝ်ႈလဵဝ်တႄႉ ထႆးၼႆႉ မၼ်းတိုၵ်ႉၵႂႃႇယုင်ႈတင်းၵမ်ႇပူးၶျႃးၼႆႉ မၼ်းပႆႇတၼ်းမႃးလၢတ်ႈလွင်ႈဝႃႉၶႃႈၼႃႇ။ ယဝ်ႉၵေႃႈ ပႆႇတၼ်းသုၵ်ႉသၵ်ႉလွင်ႈမၢၼ်ႈ မၼ်းတိုၵ်ႉသုၵ်ႉသၵ်ႉတၢင်းပုၼ်ႉ ပေႃးတၢင်းပုၼ်ႉယဵၼ်ယဝ်ႉတႄႉ ဢမ်ႇၸၢင်ႈဝႃႈၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းတၢင်းၼႃႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ်ထၢမ်မႃး ယဝ်ႉၵေႃႈ ဢၼ်ၶႃႈတွပ်ႇပၼ်ၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်တေပဵင်းပေႃးၸႂ် ၼႂ်းၶေႃႈၵႂၢမ်းတွပ်ႇၶႃႈၼေႃႈ။ ဢၼ်ၼၼ်ႉ ပႆႇပဵင်းပေႃးၸႂ်ၵေႃႈ တၢင်ႇၶမ်ႈ ၸင်ႇႁႂ်ႈၶိုၼ်းမႃးတွပ်ႇပၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵျေးၸူးပႃးၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ မႂ်ႇသုင်ၶႃႈ။